လူင်း ၵႂႃႇၼႂ်းတူင်ႈၼႃးၼႆႉလႄႈ။ ဢိူဝ်ႈ တေလႆႈႁူႉဝႃႈ ၶဝ်ႈမၼ်းမႃးၸၢၵ်ႇလႂ် ၼႆႉ မႃးၸၢၵ်ႇတူင်ႈၼႃးၼႆႉလုၵ်ႈ။ ပႆ လတ်းၶဝ်ႈၼႂ်းတူင်ႈၼၼ်ႉလႄႈ မၼ်းတွင်ႈပႆတၢမ်းတီႈၼႃး ႁႂ်ႈမႃးၵႂႃႇၼႂ်းတူင်ႈၼႆႉလုၵ်ႈ။ ဢူဝ်ႈ မၼ်း တၢင်းမၼ်းၵႂၢင်ႈလီဢႃႈ။ ႁၢမ်းတေဢွၵ်ႇၵႂႃႇလႃႈႁၢမ်း။ ၼၼ်ႉ ၵႂႃႇတီႈၼွင်ပႃၼၼ်ႉၼႃႇ။ ၼၼ်ႉ ၵႂႃႇၶိုၼ်ႈတီႈၼွင်ပႃၼၼ်ႉလုၵ်ႈ။ လႃႈဝႃႈ။ ၼၼ်ႉ တီႈႁိမ်း မၼ်းၼႃႇ လတ်းၵႂႃႇသိုဝ်ႈသိုဝ်ႈၼႃႇၵႃႈ။ ၼၼ်ႉ တီႈႁိမ်းထဵင်ၼၼ်ႉၼႃႇ။ လတ်းၵႂႃႇသိုဝ်ႈသိုဝ်ႈၼႆႉ ၼႆႉ တူၼ်ႈၶဝ်ႈ ဝႃႈတႅၵ်ႇၽိုၵ်းၽိုၵ်းဢႃႈ မႃးတွင်ႈလႅၼ်ႈၸွမ်းတဵၼ်းၼႃႇ ၼႆႉ လူင်းၵႂႃႇသိုဝ်ႈသိုဝ်ႈၼႆႉ ดูสายตาดูเนี่ย တူၺ်းတီႈထဵင်ၼႃႈၼၼ်ႉၼႃႇ ထဵင်မီးၵူၼ်းၼွၼ်းၵၼ်ၼၼ်ႉ ဢၼ်ၼၼ်ႉပဵၼ်ၼွင်ပႃၶဝ်ၼၼ်ႉ။ ၵမ်းၼႆႉ မႃးလႄႇၼႂ်းတူင်ႈၼႃးၶႃႈ ပီႈၼွင်ႉ။ လႅၼ်ႈ ၸိူဝ်းၼႆႉမၼ်းၶႂ်ႈ ၼွင်ႉမီးၼမ်ႉၵေႃႈ မီးၼမ်ႉဢေႃႈ၊ ၼွင်ႉမီးၼမ်ႉၵေႃႈ ပိူၼ်ႈယူႇၸွမ်းတဵၼ်း။ မီးၼမ်ႉမီးၼွင်ၵၼ်တီႈလႂ် ႁႅင်းၶႃႈလႃႈ။ ဢိူဝ်ႈ မီးယူႇဝႃႈ။